မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်း ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးပီႈၼွင်ႉၶဝ်ၵေႃႈ လိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တၢင်းယူႇၶရဵၼ်းလႄႈရတ်ႉသျႃးၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းတေမႃးတူၺ်းပၢင်တိုၵ်းတၢင်းယူႇၶရဵၼ်းလႄႈရတ်ႉသျႃး။ မိူဝ်ႈဝႃး ၽၢႆႇတၢင်းတပ်ႉသိုၵ်းယူႇၶရဵၼ်းၶဝ် လႆႈဢဝ်တရူၼ်း 600 လမ်း ယိုဝ်းသႂ်ႇၼႂ်းမိူင်းလူင်မွတ်ႉသၵူဝ်ႇ မိူင်းလူင်ၶွင်ရတ်ႉသျႃးၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈရတ်ႉသျႃး မီးလွင်ႈလူႉသုမ်း လွတ်ႇၼမ်ႉမၼ်း တေႃႇၼမ်ႉမၼ်းၶဝ်ၼၼ်ႉၶႃႈၼေႃႈ။ ဢၼ်တႃႇတေသူင်ႇဢွၵ်ႇတၢင်ႇမိူင်းၼႆႉ ႁဵတ်းႁႂ်ႈမီးလွင်ႈလူႉသုမ်းတင်းၼမ်ၶႃႈ။ ဢၼ်ၼၼ်ႉတႄႉၵေႃႈ ႁဵတ်းသင်လႄႈ ယူႇၶရဵၼ်းၼႆႉ ပေႃးတူၺ်းမိူၼ်ၼင်ႇ ႁၢင်ႈယဵၼ်ၵႂႃႇဝႆႉၼႆႉ ႁဵတ်းႁႂ်ႈဢီႇရၢၼ်းလႄႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်ၼႆႉ မႃးတႅၼ်းတီႈယူႇ ၼႂ်းပၢင်တိုၵ်းယူႇၶရဵၼ်း။ ၵမ်းၼႆႉ ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၽူႈၼမ်းၶွင်ယူႇၶရဵၼ်းၵေႃႈ တေႁၼ်ဝႃႈ ပေႃးဝႃႈဢမ်ႇၶိုင်ၵၢၼ်ရတ်ႉသျႃး ဢမ်ႇတိုၵ်းယိုဝ်းလႆႈရတ်ႉသျႃး ထိုင်ၼႂ်းမိူင်းလူင်တႄႉၵေႃႈ ၶၢဝ်ႇပၢင်တိုၵ်းၼႆႉ လုမ်ႈၾႃႉတေဢမ်ႇသူၼ်ၸႂ်သေ ယူႇၶရဵၼ်းတေထုၵ်ႇလိုမ်းဝႆႉၼႆ။ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ ႁၼ်ဝႃႈ ဢဝ်တိုဝ်ႉတၢင်း ၶၢဝ်းယၢမ်းဢၼ်တီႈဢမေႇရိၵၢၼ်ႇလႄႈတင်းဢီႇရၢၼ်းၶဝ် ၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၼၼ်ႉသေ ၽၢႆႇတၢင်းယူႇၶရဵၼ်းၵေႃႈ ၼင်ႇႁိုဝ်ပေႃးတေၶိုၼ်းယူႇၼႂ်းသိုဝ်ႇၶၢဝ်ႇမႃး ၼင်ႇႁိုဝ်ၵူၼ်းတင်းၼမ်ပေႃးတေသူၼ်ၸႂ်မႃးၼႆ ဢၼ်ပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၶႃႈၼေႃႈ ဢၼ်ပဵၼ်ၸွမ်ၸိုင်ႈလူင်မိူင်းယူႇၶရဵၼ်းၵေႃႈ သင်ႇတရူၼ်းၶဝ်ႈၵႂႃႇ 600 လမ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ယိုဝ်းသႂ်ႇၼႂ်းမိူင်းလူင်မွတ်ႉသၵူဝ်ႇၵမ်းလဵဝ်ၶႃႈ မိူင်းလူင်ၶွင်ရတ်ႉသျႃးၵမ်းလဵဝ်ၶႃႈၼေႃႈ။ ဢၼ်ၼၼ်ႉ ပူႇတိၼ်ႇၵေႃႈ တေဢမ်ႇဝူၼ်ႉမႅၼ်ႈဝႃႈ ၽၢႆႇတၢင်းယူႇၶရဵၼ်းၶဝ် တေမီးၼမ်ႉၵတ်ႉ ထိုင်တီႈပေႃးလႆႈယိုဝ်းတရူၼ်း ၶဝ်ႈထိုင်မိူင်းလူင်ၶွင်ရတ်ႉသျႃး။ ၵမ်းၼႆႉ ရတ်ႉသျႃးၼႆႉၵေႃႈ တေႁႄႉလႆႈပဵၼ်မၢင်သုၼ်ႇယူႇၶႃႈၼေႃႈ။ ဢမ်ႇၸႂ်ႈဝႃႈ တေႁဵတ်းႁႂ်ႈတရူၼ်းၶွင်ယူႇၶရဵၼ်းၼၼ်ႉ ႁဵတ်းႁၢႆႉတေႃႇမိူင်းရတ်ႉသျႃးလႆႈတင်းသဵင်ႈၼင်ႇၵဝ်ႇၶႃႈၼေႃႈ။ မၼ်းတေမီးမိူၼ်ၸိူင်ႉၼင်ႇ ၽၢႆႇတၢင်းရတ်ႉသျႃးၶဝ်ၵေႃႈ တေမီး S-300 ၼႆ S-400 ၼႆ ဢၼ်ႁဵတ်းၵၢင်ၼႃႈၵၢင်ႁၢဝ်ၼၼ်ႉၶႃႈၼေႃႈ။ ၶဝ်ၵေႃႈႁႄႉလႆႈပဵၼ်သုၼ်ႇယႂ်ႇယူႇ။ ၵူၺ်းၵႃႈ တေႃႇႁႂ်ႈရတ်ႉသျႃးႁႄႉလႆႈၼႆသေတႃႉၵေႃႈ ယူႇၶရဵၼ်းၵေႃႈ ႁဵတ်းႁၢႆႉလႆႈၶူဝ်းၶွင် မိူၼ်ၸိူင်ႉၼင်ႇ ႁူင်းၼမ်ႉမၼ်းၶွင်ရတ်ႉသျႃးၵေႃႈ မီးလွင်ႈလူႉယႂ်ႇသုမ်းၼမ်တႄႉတႄႉၶႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ပရထႃးၼႃးထိပေႃးတီး ပူႇတိၼ်ႇ ဢၼ်ပဵၼ်ၸွမ်ၸိုင်ႈလူင်မိူင်းရတ်ႉသျႃးၼၼ်ႉၵေႃႈ ၸဵပ်းၸႂ်တေႃႇယူႇၶရဵၼ်းႁၢဝ်ႈႁႅင်း ၵေႃႈလၢတ်ႈဝႃႈ တေၵႂၢတ်ႇလၢင်ႉယူႇၶရဵၼ်း ႁႂ်ႈလႆႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးႁဝ်းမႃးတူၺ်းၼႆ ဢၼ်ရတ်ႉသျႃးလၢတ်ႈဝႃႈ ပၢင်တိုၵ်းတႃႇတေတိုၵ်းယူႇၶရဵၼ်းၼႆႉ တေၸႂ်ႉၶၢဝ်းယၢမ်း 24 ၸူဝ်ႈမူင်း ၼမ်သုတ်းၵေႃႈ ၶၢဝ်းတၢင်း 100 ဝၼ်း တေဢဝ်ယဝ်ႉႁႂ်ႈလႆႈၼႆၶႃႈၼေႃႈ။ ၵေႃႈဢဝ်ၶၢဝ်းယၢမ်းပွတ်းတႄႉၵေႃႈ 24 ၸူဝ်ႈမူင်းသေ ႁႂ်ႈဢွင်ႇပေႉ။ ဢၼ်ၼၼ်ႉတႄႉၵေႃႈ ပဵၼ်ၵၢၼ်ယိူင်းဢၢၼ်းၶွင် ပရထႃးၼႃးထိပေႃးတီး ပူႇတိၼ်ႇ မၢႆၼိုင်ႈ ဢၼ်ပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင်တီႈသုတ်း ၵူၺ်းၵႃႈ ဢမ်ႇၸႂ်ႈမၢႆၼိုင်ႈၼႃႇၵေႃႈ ပဵၼ်ဝႆႉမၢႆသွင်ၶွင်လုမ်ႈၾႃႉၶႃႈၼေႃႈ။ ၵူၺ်းၵႃႈ မႃးၺႃးသႂ်ႇမိူင်းယူႇၶရဵၼ်းၼႃႇ။ ယူႇၶရဵၼ်းၼႆႉ မိူဝ်ႈတၢင်းၵေႃႈ တေပဵၼ်ၼႂ်းလုၵ်ႈၸုမ်းသႁၽၢပ်ႈသူဝ်ႇဝဵတ်ႉၶႃႈၼေႃႈ။ ၼႂ်း 15 မိူင်း သႁၽၢပ်ႈသူဝ်ႇဝဵတ်ႉ မိူဝ်ႈၵူႈပွၵ်ႈၼၼ်ႉ တေပႃးမိူင်းယူႇၶရဵၼ်းဝႆႉမိူင်းၼိုင်ႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် လၢႆၽၢႆႇ ဢွၼ်ၵၼ်ႁူမ်ႈၵၼ်သေလႄႈ မၢင်ႇပႅတ်ႈသႁၽၢပ်ႈသူဝ်ႇဝဵတ်ႉၵူၼ်ႇပင်းၶႃႈၼေႃႈ။ ဝၢႆးသေၼၼ်ႉၵေႃႈ ယဵၼ်းပဵၼ်မိူင်းလဵၵ်ႉမိူင်းလွၵ်ႉ ၵႂႃႇတႅင်ႇတင်ႈမိူင်းမႂ်ႇၶိုၼ်ႈမႃး ႁင်းၽႂ်ႁင်းမၼ်းၼႆ။ ၼႂ်းၼၼ်ႉၵေႃႈ ပႃးဝႆႉမိူင်းယူႇၶရဵၼ်းမိူင်းၼိုင်ႈ။ ၵူၺ်းၵႃႈ ဢၼ်ရတ်ႉသျႃးထၢင်ႇဝႃႈ ၸဝ်ႈၵဝ်ႇပဵၼ်မၢႆသွင်ၶွင်ၵမ်ႇၽႃႇ လိူဝ်သေဢမေႇရိၵၢၼ်ႇၼၼ်ႉ ဢမ်ႇမီးၽႂ်ၶဵင်ႇတႃႉလႆႈၼႆသေ ဝၼ်းမိူဝ်ႈၼႆႉ လႆႈပဵတ်ႇပၢင်တိုၵ်းၵၼ်မႃး တင်းတီႈ တင်းယူႇၶရဵၼ်းလႄႈရတ်ႉသျႃးၼၼ်ႉ ၶၢဝ်းတၢင်း 4 ပီပၢႆ ယဵပ်ႇၶဝ်ႈမႃးၼႂ်းပီထီႉ 5 ၼႂ်းပီၼႆႉၶႃႈၼေႃႈ။ ၵေႃႈၼႆ သိုၵ်းရတ်ႉသျႃးၼႆႉ မႃးတၢႆ ၼပ်ႉပဵၼ်လၢႆသႅၼ်ၵေႃႉၶႃႈၼေႃႈ။ မၢင်ၵေႃႉၵေႃႈလၢတ်ႈဝႃႈပဵၼ်လၢၼ်ႉၶႃႈၼေႃႈ။ ဢၼ်သိုၵ်းရတ်ႉသျႃးလႆႈမႃးတၢႆတီႈၼႂ်းမိူင်းယူႇၶရဵၼ်း။ ၵေႃႈၼႆ ယူႇၶရဵၼ်းၵေႃႈ ဝၢႆးသေဢမေႇရိၵၢၼ်ႇမႃးပိုတ်ႇပၢင်တိုၵ်းတေႃႇဢီႇရၢၼ်းၼၼ်ႉၼႆ ဢမေႇရိၵၢၼ်ႇၼႆႉၵေႃႈ တတ်းၶၢတ်ႇလွင်ႈၸွႆႈထႅမ်ယူႇၶရဵၼ်း ၵဵဝ်ႇၶွင်ႈလွင်ႈၶိူင်ႈၵွင်ႈၵၢင်ႇ ပွႆႇႁႂ်ႈယူးရူပ်ႉၶဝ်ၼႆႉ ဢဝ်ပုၼ်ႈၽွၼ်း ၸွႆႈယူႇၶရဵၼ်းတဵမ်ထူၼ်ႈၶႃႈၼေႃႈ။ ယဝ်ႉၵေႃႈ တၢင်းၽၢႆႇယူးရူပ်ႉၶဝ်ၵေႃႈ သိုပ်ႇၸွႆႈယူႇၶရဵၼ်း ထိုင်တီႈသုတ်း။ ယဝ်ႉၵေႃႈ ၶဝ်ၵေႃႈလၢတ်ႈဝႃႈ ဢမ်ႇဝႃႈတေလႆႈႁိုင်ငၢၼ်းတၢၼ်ႇႁိုဝ်ၵေႃႈယဝ်ႉ ၼႂ်းၵၢၼ်တေႃႇသူႈရတ်ႉသျႃးလႄႈ တႃႇတေၵႅတ်ႇၶႄၽႅၼ်ႇလိၼ်ယူႇၶရဵၼ်း လိုပ်ႈလမ်းပႅတ်ႈၽူႈလုၵ်ႉလၢမ်းၼၼ်ႉၼႆ ယူးရူပ်ႉၶဝ်လၢတ်ႈဝႃႈ ဢမ်ႇဝႃႈတေလႆႈတေႃႇသူႈယၢဝ်းၼၢၼ်းတၢၼ်ႇႁိုဝ်ၵေႃႈ တေဢၢၼ်းၸွႆႈႁႂ်ႈထိုင်တီႈသုတ်းၼႆ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယူးရူပ်ႉၼႆႉ ပႆႇယွမ်းထွႆ။ ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ ဢမ်ႇယွမ်းၵၢၼ်ႉ လုၵ်ႉၶိုၼ်ႈတိုၵ်းတေႃးတေႃႇသူႈ မိူင်းမႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇၼႆႉ ဢၼ်ၼၼ်ႉၵေႃႈ ၶိုၼ်ႈယူႇၼႂ်းၶၢဝ်ႇၼႃႈၼိုင်ႈမႃးၼေႃႈ။ ႁဵတ်းႁႂ်ႈၵူၼ်းတင်းၼမ်ၼႆႉ သူၼ်ၸႂ်တႄႉတႄႉဝႃႈ ႁဵတ်းႁိုဝ်လႄႈ ယူႇၶရဵၼ်းၼႆႉ ဢဝ်တရူၼ်းၼႆႉ ယိုဝ်းၶဝ်ႈၵႂႃႇ ပွႆႇတရူၼ်းၼႆႉ ယိုဝ်းၶဝ်ႈၵႂႃႇထိုင်ၼႂ်းမိူင်းရတ်ႉသျႃး မိူင်းလူင်မွတ်ႉသၵူဝ်ႇလႃႇၼႆႉ တႄႉတႄႉၼႆႉ မၼ်းမိူင်းၶွင် မိူင်းၶဝ် မိူင်းယူႇၶရဵၼ်းလႄႈ ရတ်ႉသျႃးၼႆႉ မၼ်းၵေႃႈၸပ်းၵၼ်ၼႃႇၶႃႈၼေႃႈ။ ၵူၺ်းၵႃႈဝႃႈ လုၵ်ႉတီႈမိူင်းယူႇၶရဵၼ်း ၵႂႃႇတီႈမိူင်းလူင်မွတ်ႉသၵူဝ်ႇၵေႃႈ တေၸႂ်ႉၶၢဝ်းယၢမ်းယူႇ ၼပ်ႉပဵၼ်ႁူဝ်ႁဵင်လၵ်းမၼ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ယူႇၶရဵၼ်းယိုဝ်းသႂ်ႇလႆႈ ပၢင်တိုၵ်းဢၼ်ႁဵတ်းႁႂ်ႈလုမ်ႈၾႃႉသူၼ်ၸႂ်မႃးလႄႈ ဢၼ်ၵူၼ်းတင်းၼမ်ဢွၼ်ၵၼ်ၸႂ်ႉတရူၼ်းမႃးၼႆႉၼႆႉ ယူႇၶရဵၼ်းၼႆႉ လႆႈဝႃႈပဵၼ်ပၢင်တိုၵ်းဢွၼ်တၢင်းသုတ်း တီႈလႆႈၸႂ်ႉတရူၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ယူႇၶရဵၼ်းၵေႃႈၸႂ်ႉဢွၼ်တၢင်းသုတ်းၼင်ႇၵဝ်ႇ မၼ်းပဵၼ်ရတ်ႉသျႃးၵေႃႈၸႂ်ႉ။ မိူဝ်ႈၼၼ်ႉၼႆႉ မိူဝ်ႈတီႈၸၢင်ႈၵိူတ်ႇပဵၼ်ပၢင်တိုၵ်းၼႆႉၼႆႉ ၽၢႆႇတၢင်းဢီႇရၢၼ်းၶဝ်ၼႆႉ ၶၢႆတရူၼ်းပၼ်ရတ်ႉသျႃး ဢၼ်ၼၼ်ႉၵေႃႈ တေပဵၼ်တရူၼ်းသျႃးႁဵၵ်ႉၶႃႈၼေႃႈ။ တရူၼ်းတူဝ်ၼႆႉ လႆႈဝႃႈၸိုဝ်ႈသဵင်လင်ဝႆႉ။ ၵေႃႈမိူဝ်ႈၼၼ်ႉၼႆႉၵေႃႈ ယူႇၶရဵၼ်းၼႆႉ ပႆႇမီးဢၼ်ႁပ်ႉမိုဝ်းတင်းတရူၼ်းတႄႉတႄႉ။ မိူဝ်ႈၼၼ်ႉၼႆႉ ယူႇၶရဵၼ်းၼႆႉ တေမီးဢၼ်ႁဵတ်းၵၢၼ်တၢင်းၵၢင်ႁၢဝ် မိူၼ်ၸိူင်ႉၼင်ႇ ပႅတ်ႉထရီႇဢွတ်ႉၼႆႉ ဢၢႆႇရၼ်ႇတူမ်းၼႆႉ ဢၼ်ပဵၼ်ၶွင်ဢမေႇရိၵၢၼ်ႇၶဝ် ၸိူဝ်းၼႆႉ တီႈလႆႈၶဝ်ႈၸွႆႈထႅမ်ဝႆႉၼႃႇၶႃႈၼေႃႈ။ ၵမ်းၼႆႉ မိူဝ်ႈတၢင်းၼၼ်ႉၼႆႉၵေႃႈ ယူႇၶရဵၼ်းၼႆႉ တေၸႂ်ႉၼႆႉၼမ်ႁႅင်းၼႃႇၼေႃႈ၊ ၸႂ်ႉဢၢႆႇရၼ်ႇတူမ်းၼႆႉၼမ်ႁႅင်းၼႃႇ ပႅတ်ႉထရီႇဢွတ်ႉၼႆႉၶႃႈၼေႃႈ၊ ၸႂ်ႉၼႆႉၼမ်ႁႅင်းၼႃႇၼႆ။ ၵမ်းၼႆႉ ဢၼ်ပဵၼ်တရူၼ်းၶွင်ဢီႇရၢၼ်းၼႆႉသမ်ႉ ပေႃးမၼ်းၼပ်ႉပဵၼ်ငိုၼ်းဢမေႇရိၵၢၼ်ႇၵေႃႈ ၼပ်ႉၵႂႃႇမိုၼ်ႇတေႃႇလႃႇမၼ်းၵူၺ်း။ ၵူၺ်းၵႃႈ ပေႃးမၼ်းၼပ်ႉပဵၼ် ၶိူင်ႈႁဵတ်းၵၢၼ်တၢင်းၵၢင်ႁၢဝ်ၶွင်ယူႇၶရဵၼ်း ဢၼ်လႆႈမႃးတီႈဢမေႇရိၵၢၼ်ႇၶဝ်ၼၼ်ႉသမ်ႉ ၼပ်ႉပဵၼ်ႁူဝ်သႅၼ်မၼ်းၶႃႈၼေႃႈ။ ဢဝ်ႁူဝ်မိုၼ်ႇလႄႈႁူဝ်သႅၼ် ရႃးၶႃးႁူဝ်မိုၼ်ႇလႄႈ ၵႃႈၶၼ်ႁူဝ်မိုၼ်ႇလႄႈ ၵႃႈၶၼ်ႁူဝ်သႅၼ် မႃးတေႃႇသူႈၵၼ်။ ၵမ်းၼႆႉ ႁဵတ်းႁႂ်ႈယူႇၶရဵၼ်းၼႆႉ လႆႈၸႂ်ႉႁႅင်းငိုၼ်းၼမ်ႁႅင်းၼႃႇလႃႈ။ ၵမ်းၼႆႉ ယူႇၶရဵၼ်းၵေႃႈ ၸင်ႇလႆႈမီးၼႅဝ်းတၢင်းပၢႆးဝူၼ်ႉဝႃႈ တႃႇတေၶိုၼ်းပႂ်ႉႁပ်ႉမိုဝ်းတရူၼ်း သျႃးႁဵၵ်ႉၶွင်ဢီႇရၢၼ်းၼၼ်ႉ ယူႇၶရဵၼ်းၵေႃႈ သၢင်ႈတရူၼ်းၶိုၼ်ႈမႃး လႆႈတၢင်းႁူမ်ႈမိုဝ်းၶွင်ဢင်းၵိတ်ႉၶဝ် ယဝ်ႉၵေႃႈ ၵျႃႇမၼီႇၶဝ် လၢႆလၢႆၽၢႆႇၶႃႈၼေႃႈ ပႃးတင်းဢမေႇရိၵၢၼ်ႇၶဝ်ၸိူဝ်းၼႆႉ ၵေႃႈၶဝ်ႈမႃးတင်ႈၶွမ်ႇပၼီႇတရူၼ်း ႁဵတ်းဢွၵ်ႇၼႂ်းမိူင်းယူႇၶရဵၼ်း။ ယူႇၶရဵၼ်းၼႆႉ လႆႈဝႃႈပဵၼ်ပီႈယႂ်ႇပိူၼ်ႈ ၼႂ်းၵၢၼ်ဢွၼ်ႁူဝ်ႁဵတ်းတရူၼ်းၼၼ်ႉၶႃႈၼေႃႈ။ လႆႈပိင်ႇၺႃႇၼႂ်းဢူၺ်းလီလၢႆလၢႆၽၢႆႇမႃးႁဵတ်း။ ဝၼ်းမိူဝ်ႈၼႆႉၼႆႉ တရူၼ်းၶွင်ယူႇၶရဵၼ်းၼၼ်ႉ ပဵၼ်တရူၼ်းတီႈၸိုဝ်ႈသဵင်လင်တႄႉတႄႉၶႃႈၼေႃႈ။ ၼႂ်းတႃဝၼ်းဢွၵ်ႇၵၢင်ၼႆႉၵေႃႈ ၶွင်ယူႇၶရဵၼ်းၶဝ်လႆႈမႃးဢဝ်ပုၼ်ႈၽွၼ်းၶဝ်ႈၸွႆႈ ၸွႆႈႁပ်ႉတရူၼ်းၶွင်ဢီႇရၢၼ်းၼႆႉ ၸွႆႈႁပ်ႉၶီႇပၼႃးဝုတ်ႉၶွင်ဢီႇရၢၼ်းၼႆႉ ဢၼ်ၼၼ်ႉတေႃႈ ယူႇၶရဵၼ်းၵေႃႈ သၢင်ႈတရူၼ်းၶိုၼ်ႈမႃးၶႃႈၼေႃႈ။ ၼပ်ႉတင်ႈတႄႇၼၼ်ႉမႃးၼႆႉ ပေႃးဝႃႈတရူၼ်းဢီႇရၢၼ်းၼႆႉ မီးၸိုဝ်ႈသဵင်လင်ၶိုၼ်ႈမႃးၼႆႉ ပွႆႇပၼ်ႁႂ်ႈရတ်ႉသျႃးၼႆႉ ဢဝ်မႃးၸၢမ်းတူၺ်း။ ရတ်ႉသျႃးၼႆႉ ဢဝ်မႃးၸၢမ်းတူၺ်းၵေႃႈ လႆႈၽွၼ်းလီတင်းၼမ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈ ပႅတ်ႉထရီႇဢွတ်ႉ ၶွင်ယူႇၶရဵၼ်းၼၼ်ႉ လႆႈႁဵတ်းၵၢၼ်ၼမ်ၶိုၼ်ႈ လႆႈၸႂ်ႉမၢၵ်ႇၵွင်ႈ ႁဵတ်းၵၢၼ်တၢင်းၵၢင်ႁၢဝ်မၼ်းၼမ်ၶိုၼ်ႈ။ ၵူၺ်းၵႃႈဝႃႈ ပေႃးၵႂႃႇယိုဝ်းၸပ်းသႂ်ႇယဝ်ႉၼႆ မၼ်းငၢတ်ႈသႂ်ႇတရူၼ်းၵူၺ်း။ တရူၼ်းၼႆႉ ၵႃႈၶၼ်ႁူဝ်မိုၼ်ႇတေႃႇလႃႇၼႃႇ၊ ပေႃးၼပ်ႉငိုၼ်းတေႃႇလႃႇၵေႃႈ ၼပ်ႉႁူဝ်မိုၼ်ႇမၼ်းၵူၺ်း။ ၵူၺ်းၵႃႈ မၢၵ်ႇၶီႇပၼႃးဝုတ်ႉ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ် ဝႃႈတေပဵၼ် ပႅတ်ႉထရီႇဢွတ်ႉၼႆႉ ဝႃႈတေပဵၼ် ဢၢႆႇရၼ်ႇတူမ်းၼႆႉ ၶွင်ယူႇၶရဵၼ်းၶဝ် မီးဝႆႉယူႇၼၼ်ႉသမ်ႉ ၵႃႈၶၼ်မၼ်း ပေႃးပဵၼ်ငိုၼ်းတေႃႇလႃႇ ၼပ်ႉပဵၼ်သႅၼ်ပဵၼ်လၢၼ်ႉၼေႃႈ တေႃႇလႃႇမၼ်းၼၼ်ႉၼေႃႈ။ ႁဵတ်းၼၼ်ၼႆဝႃႈ ၵမ်းၼႆႉ ယူႇၶရဵၼ်းၵေႃႈ ဢမ်ႇႁူႉဝႃႈတေဢဝ်ငိုၼ်းတီႈလႂ်မႃးႁဵတ်းပၢင် မႃးႁပ်ႉမိုဝ်းပၢင်တိုၵ်းတေႃႇရတ်ႉသျႃးၼႃႇၶႃႈၼေႃႈ။ ရတ်ႉသျႃးၼႆႉၵေႃႈ ၸႂ်ႉၶီႇပၼႃးဝုတ်ႉၼႆႉ ယိုဝ်းမႃးၼမ်ႁႅင်းၼႃႇၼေႃႈ။ မိူဝ်ႈတီႈတႃႇယိုဝ်းၼႆႉ ၼပ်ႉႁူဝ်ႁဵင်လုၵ်ႈမၼ်း တေႃႇၼိုင်ႈဝၼ်းၶႃႈၼေႃႈ။ ယိုဝ်းမႃးၵူႈဝၼ်းၵူႈဝၼ်းၼႆႉၼႃႇ ၶၢဝ်းတၢင်း 3-4 ပီမႃးၼေႃႈ၊ 4 ပီၸမ် 4 ပီယၢင်ႈၶဝ်ႈၼႂ်းပီထီႉႁႃႈမႃးၼႆႉ ၵမ်းၼႆႉ ပေႃးဝႃႈရတ်ႉသျႃး ဢဝ်ၶီႇပၼႃးဝုတ်ႉယိုဝ်းမႃးၼႆ ယူႇၶရဵၼ်းၵေႃႈတေမီး ဢၢႆႇရၼ်ႇတူမ်း ပႅတ်ႉထရီႇဢွတ်ႉ ႁပ်ႉဝႆႉ။ ၵမ်းၼႆႉ ပေႃးဢဝ်တရူၼ်းယိုဝ်းမႃးၼႆ ယူႇၶရဵၼ်းၵေႃႈတေမီးတရူၼ်းၼႆႉၶိုၼ်းႁပ်ႉဝႆႉ။ မၼ်းၶဵင်ႇတႃႉၵၼ်ၼႃႇၶႃႈၼေႃႈ။ ဢၼ်ၵႃႈၶၼ်ယႂ်ႇၵေႃႈ ၶိုၼ်းဢဝ်ဢၼ်ၵႃႈၶၼ်ယႂ်ႇၶိုၼ်းႁပ်ႉ၊ ဢၼ်ၵႃႈၶၼ်ပေႃး ၵႃႈၶၼ်ထုၵ်ႇၵေႃႈ ၶိုၼ်းဢဝ်ၶူဝ်းၶွင်ၵႃႈၶၼ်ထုၵ်ႇၶိုၼ်းႁပ်ႉၼႆ မၼ်းၸင်ႇလႆႈဝႃႈ ၶဵင်ႇတႃႉၵၼ်လႆႈမႃး ယၢဝ်းထိုင် 4 ပီၼေႃႈ၊ 4 ပီ 5 ပီယဝ်ႉၶႃႈၼေႃႈ၊ 5 ပီၶဝ်ႈမႃးယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 5 ပီၶဝ်ႈမႃးယဝ်ႉၼၼ်ႉၼႆ ႁဵတ်းႁႂ်ႈရတ်ႉသျႃးၼၼ်ႉ မႃးၶၢမ်ႇပၢင်တိုၵ်းတီႈယူႇၶရဵၼ်းၼႆႉ ၼမ်ႁႅင်းၼႃႇ၊ ၵေႃႈလႆႈၸႂ်ႉႁႅင်းငိုၼ်း တင်းၼမ်တင်းလၢႆ ႁဵတ်းႁႂ်ႈရတ်ႉသျႃးၼၼ်ႉ ပၢႆးမၢၵ်ႈမီးမၼ်းတူၵ်းၵႂႃႇသေလႄႈ မိူဝ်ႈလဵဝ်ၼႆႉ လႆႈၵႂႃႇယူႇၽၢႆႇတႂ်ႈၶႄႇပႅတ်ႈၶႃႈၼေႃႈ။ ၶႄႇၼႆႉ ၵျွၵ်ႉၶိုၼ်ႈမႃးၶီႇၶေႃးရတ်ႉသျႃးပႅတ်ႈ။ ၶႄႇၼႆႉ ၵျွၵ်ႉၶိုၼ်ႈမႃးၶီႇၶေႃးရတ်ႉသျႃး ယွၼ်ႉပိူဝ်ႈၶႄႇၼႆႉ ဢမ်ႇၺႃးပၢင်တိုၵ်းသေၽၢႆႇ။ ယဝ်ႉၵေႃႈ ၽၢႆႇလႆႈၺႃးပၢင်တိုၵ်းမႃးၵေႃႈ ၽၢႆႇတၢင်းမိူင်းၶႄႇၶဝ် လႆႈၽွၼ်းလီ မႃးၶၢႆၶိုၼ်ႈၵွင်ႈၵၢင်ႇၼႆႉ ဢမ်ႇဝႃႈႁပ်ႉသိုဝ်ႉၶူဝ်းၶွင်ၼႆႉ ဢမ်ႇဝႃႈႁပ်ႉသိုဝ်ႉၵႅတ်ႉၼႆႉ ၼမ်ႉမၼ်းၼႆႉၼေႃႈ ရႄႇထၢတ်ႈ ရႄႇဢိူတ်ႉၼႆႉ ဢၼ်ပဵၼ်တၢင်းၶႄႇၶဝ်လႆႈႁပ်ႉသိုဝ်ႉတီႈၼၼ်ႈ ၵေႃႈမိူၼ်တင်းဝႃႈ သီႇၵျိၼ်ႇၽိင်ႇၼႆႉ ၵျွၵ်ႉၶိုၼ်ႈမႃးၶီႇၶေႃးပူႇတိၼ်ႇၼႆႉ။ ၵမ်းၼႆႉ မႁႃႇဢမ်းၼၢတ်ႈသွင်တူဝ်ၼႆႉ ဢမ်ႇဝႃႈတေပဵၼ်ပူႇတိၼ်ႇၼႆႉ ဢမ်ႇဝႃႈတေပဵၼ် တူဝ်ႇၼႄႇထရမ်ႉၼႆႉ ၶႃသွင်ၵေႃႉၼႆႉၵေႃႈ လႅၼ်ႈၵႂႃႇႁႃသီႇၵျိၼ်ႇၽိင်ႇၶႃႈ။ ပွင်ႇဝႃႈ သီႇၸိၼ်ႈၽိင်ၼၼ်ႉ မၼ်းမီးဢႃႇၼႃႇပႃႇဝႃႇ ၼိူဝ်မႁႃႇဢမ်းၼၢတ်ႈသွင်မိူင်းၼေႃႈ မိူၼ်ၸိူင်ႉၼင်ႇ ပူႇတိၼ်ႇၼႆႉ ၵမ်းၼႆႉ ပူႇတိၼ်ႇသမ်ႉ လႅၼ်ႈႁႃၶႄႇ တွၼ်ႈတႃႇသင်ၼႆ တွၼ်ႈတႃႇတေလႆႈ ၵၢၼ်ၵႃႉတၢင်းၶၢႆတီႈလီ တီႈၼမ်တိူဝ်းလိူဝ်ၵဝ်ႇ ႁႂ်ႈပေႃးမီးငိုၼ်းသၢင်ႈပၢင်တိုၵ်းၵႂႃႇထႅင်ႈ။ ၵမ်းၼႆႉ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၵေႃႈ လႅၼ်ႈႁႃ သီႇၸိၼ်ႈၽိင် တွၼ်ႈတႃႇတေႁဵတ်းႁႂ်ႈ သီႇၸိၼ်ႈၽိင်ၼၼ်ႉ ဢုပ်ႇပၼ်ဢီႇရၢၼ်ႇ ႁႂ်ႈဢီႇရၢၼ်ႇၼၼ်ႉယွမ်းတေႃႇဢမေႇရိၵၢၼ်ႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သီႇၸိၼ်ႈၽိင်ၵေႃႈ ပႆႇတဵၵ်းဢီႇရၢၼ်ႇတႄႉတႄႉၶႃႈၼေႃႈ၊ တိုၵ်ႉပွႆႇဢီႇရၢၼ်ႇၼႆႉႁဵတ်းသၢင်ႈ။ ၵမ်းၼႆႉ ၽၢႆႇတၢင်းရတ်ႉသျႃးၵေႃႈ ဢၼ်တီႈဢမေႇရိၵၢၼ်ႇလၢတ်ႈဝႃႈ ယႃႇပေႁႂ်ႈၶႄႇၼႆႉၸွႆႈရတ်ႉသျႃး ယႃႇပေႁပ်ႉသိုဝ်ႉၼမ်ႉမၼ်း ယႃႇပေၵႃႉၶၢႆ။ ၵူၺ်းၵႃႈ ၸိူင်ႉမႃးၵေႃႈ ယွၼ်ႉၼႆ ဢူၺ်းလီၵၼ် မၼ်းၸၢင်ႈပႅတ်ႈၵၼ်ၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၵႂႃႇ ၶဝ်လႅၼ်ႈၵႂႃႇမူတ်းယဝ်ႉၶႃႈၼေႃႈ။ မိူဝ်ႈၸဝ်ႉၼႆႉ ဢီႇရၢၼ်ႇၼႆႉၵႂႃႇဢွၼ်တၢင်း၊ ဢီႇရၢၼ်ႇၼႆႉ ဢႃႇပၢတ်ႉ ဢႃႇရႃႇၶျီႇၼႆႉ ၵႂႃႇဢွၼ်တၢင်း ၵႂႃႇႁႃၶႄႇ သီႇၸိၼ်ႈၽိင် ၵေႃႈဢုပ်ႇၵၼ်ယဝ်ႉမႃး။ ၵမ်းၼႆႉ မိူဝ်ႈလဵဝ်ၼႆႉ မိူဝ်ႈဝၼ်းသွင်ဝၼ်း သၢမ်ဝၼ်းပူၼ်ႉမႃးၶႃႈၼေႃႈ ဢၼ်ပဵၼ် တူဝ်ႇၼႄႇထရမ်ႉၵေႃႈ ၶိုၼ်းၵႂႃႇဢုပ်ႇသီႇၸိၼ်ႈၽိင် ဝၢႆးသေ သီႇၸိၼ်ႈၽိင်ၵႂႃႇ ဝၢႆးသေ တူဝ်ႇၼႄႇထရမ်ႉၵႂႃႇ သီႇၸိၼ်ႈၽိင် မိူၼ်ၸိူင်ႉၼင်ႇ ပူႇတိၼ်ႇၶိုၼ်းၵႂႃႇ ၶဝ်ႁွင်ႉဝႃႈ ႁူဝ်ပၼ်းတႆး ႁူဝ်ၶူဝ်လႆၶွင် တၢင်းၶိုၼ်ႈၶူဝ်လႆၶွင် သီႇၸိၼ်ႈၽိင်ၼၼ်ႉ ပေႃးဢမ်ႇႁႅင်းလႆႈၼႆၶႃႈၼေႃႈ။ ၵေႃႉၼိုင်ႈၵႂႃႇယဝ်ႉ ၵေႃႉၼိုင်ႈၵႂႃႇ ၵေႃႉၼိုင်ႈၵႂႃႇယဝ်ႉ ၵေႃႉၼိုင်ႈၵႂႃႇၼႆ ၼႅတ်ႈဢွၼ်ၵၼ်လႅၼ်ႈၵႂႃႇႁႃၶႄႇ။ ဝႃႈမိူဝ်ႈလဵဝ်ၼႆႉ ၶႄႇၼႆႉ မီးဢႃႇၼႃႇပႃႇဝႃႇၶိုၼ်ႈမႃး ပေႃးဝႃႈၼႂ်းၵၢၼ်မိူင်းလုမ်ႈၾႃႉဝႃႈၼႆ လႆႈဝႃႈ ၶႄႇၼႆႉ မီးဢႃႇၼႃႇပႃႇဝႃႇႁႅင်းဝႆႉတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၶႄႇၼႆႉ ဢမ်ႇယွမ်းသၢင်ႈပၢင်တိုၵ်း ဢမ်ႇယွမ်းပိုတ်ႇပၢင်တိုၵ်း။ ၵူၺ်းၵႃႈ ဢဝ်ပၢင်တိုၵ်းတီႈၵိူတ်ႇၶိုၼ်ႈၵူႈမိူင်းမိူင်းသေၼၼ်ႉ မႃးပဵၼ်တွၼ်ႈသွၼ် ဝႃႈၶဝ်ဢဝ်ဢၼ်လႂ်တိုၵ်းၵၼ် ၶဝ်ၸႂ်ႉလွၵ်းလၢႆးလႂ်တေႃႇသူႈၵၼ်။ ၶႄႇၼႆႉၵေႃႈ မႃးလဵပ်ႈႁဵၼ်းတူဝ်ၼႆႉ ဢဝ်ပဵၼ်ၽွၼ်းလီၵႂႃႇတင်းၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ ၼႂ်းလုမ်ႈၾႃႉၼႆႉ ႁဝ်းဝႃႈၼေႃႈ ၼႂ်းလုမ်ႈၾႃႉၼႆႉ ပၢင်တိုၵ်းမိူင်းလႂ်သေဢမ်ႇဝႃႈ မၼ်းတေဢဝ်တရူၼ်းၼႆႉပဵၼ်ယႂ်ႇ။ ၵမ်းၼႆႉ တရူၼ်းၼႆႉ ဝၢႆးသေ ယူႇၶရဵၼ်းၶဝ်ၸႂ်ႉတိုဝ်းၼမ် ဝၢႆးသေရတ်ႉသျႃးၼႆႉ ၸႂ်ႉတိုဝ်းၼမ်မႃးၼႆႉ ယူႇၶရဵၼ်းဢဝ်ၶိုၼ်းသၢင်ႈႁဵတ်းလႆႈမႃးၼႆႉ လၢႆလၢႆမိူင်းၵေႃႈ ဢွၼ်ၵၼ်ၶိုၼ်းသူၼ်ၸႂ်လွင်ႈတႃႇတေႁဵတ်းတရူၼ်းဢွၵ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၵျႃႇပၢၼ်ႇၼႆႉ ဢမ်ႇဝႃႈတေပဵၼ်ၵဝ်းလီတႂ်ႈၼႆႉ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၶဝ်ၼႆႉ ဢင်းၵိတ်ႉၶဝ်ၼႆႉ ဢွၼ်ၵၼ်သၢင်ႈတရူၼ်းၶိုၼ်ႈမႃးၶႃႈ ၵမ်းၼႆႉၼႃႇ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်လုၵ်ႉၽိုၼ်ႉလဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼၼ်ႉ ဢမ်ႇမီးႁႅင်းငိုၼ်းတႃႇတေသိုဝ်ႉတရူၼ်း ပဵၼ်တၢင်းၵၢၼ် မိူၼ်ၸိူင်ႉတရူၼ်းၵၢၼ်တေႃႇသူႈၼႂ်းၵၢၼ်သိုၵ်းတႄႉတႄႉ မၼ်းတေၵႃႈၶၼ်ႁႅင်းယႂ်ႇ ယႂ်ႇႁႅင်းၼႃႇ ယဝ်ႉၵေႃႈ ပေႃးဢမ်ႇၸႂ်ႈမိူင်းတေႃႇမိူင်း ဢမ်ႇလႆႈၶၢႆပၼ်ၵၼ်လႆႈ။ ၵမ်းၼႆႉ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇလဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ယူႇၼႂ်းတၢင်ႇမိူင်းၼေႃႈ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉတင်းလၢႆၸိူဝ်းၼၼ်ႉၵေႃႈ ဢွၼ်ၵၼ်ႁႃသိုဝ်ႉတရူၼ်း ၶဝ်ဝႃႈတရူၼ်းၵၢၼ်ၵသဵတ်ႈၼေႃႈ ၵဵဝ်ႇၵပ်းလွင်ႈ ၵၢၼ်တရူၼ်းဢၼ်ႁဵတ်းႁႆႈႁဵတ်းသူၼ်ၼႆႉ ဢၼ်ပုၼ်ႈ ဢၼ်ၶႃႈယိူဝ်ႈၶႃႈယႃႈ ပုၼ်ႈဝႃႈ ပုၼ်ႈဝူင်ႈပုၼ်ႈမႅင်း ၵေႃႈဢွၼ်ၵၼ်ၵႂႃႇသိုဝ်ႉမႃး ၵေႃႈမႃးတၢတ်ႇပႅင်း ၵေႃႈမႃးႁဵတ်းဢွၵ်ႇ မိူၼ်ၸိူင်ႉယူႇၵႅင်ၼႂ်းမိူင်းႁူမ်ႈတုမ်တူဝ်ၶႃႈ ၵေႃႈဢွၼ်ၵၼ်ၸႂ်ႉတိုဝ်းၵၼ်မႃး ၼမ်တႄႉတႄႉၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈၶိူဝ်းၶိူဝ်း မိူဝ်ႈလဵဝ်ၼႆႉ ဢွၼ်ၵၼ်မီးတရူၼ်းၵၼ်မူတ်း။ ပေႃးဝႃႈတရူၼ်းၼႆႉ ပေႃးၽႂ်မေႃႁဵတ်းတရူၼ်းၼႆႉ မၼ်းပဵၼ်ၶူဝ်းၶွင်ဢၼ်မီးၵႃႈၶၼ်ၼႂ်းၶၢဝ်းယၢမ်းမိူဝ်ႈလဵဝ် ယဝ်ႉၵေႃႈ မၼ်းႁဵတ်းလႆႈၼမ် ယဝ်ႉၵေႃႈႁဵတ်းလႆႈဝႆး ယဝ်ႉၵေႃႈၵႃႈၶၼ်ပေႃး။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ တရူၼ်းမၼ်းလင် ၸိုဝ်ႈသဵင်လင်ၼႂ်းမိူင်းယူႇၶရဵၼ်းသေဢမ်ႇၵႃးၼႆႉ မၼ်းပဵၼ်တရူၼ်းတီႈၸိုဝ်ႈသဵင်လင်ၼႂ်းၵမ်ႇၽႃႇ။ ၵမ်းၼႆႉ တရူၼ်းၶွင်ယူႇၶရဵၼ်းၼႆႉ ၸိုဝ်ႈသဵင်လင်လိူဝ်သေတရူၼ်းၶွင်ဢီႇရၢၼ်းထႅင်ႈ။ တရူၼ်းၶွင်ဢီႇရၢၼ်းၼႆႉ မၼ်းယင်းတူဝ်ယႂ်ႇယူႇၼေႃႈ။ တရူၼ်းၶွင်ယူႇၶရဵၼ်းၼႆႉ မၼ်းတူဝ်လဵၵ်ႉ။ ယဝ်ႉတူဝ်လဵၵ်ႉၵေႃႈ ၵမ်းၼႆႉ တရူၼ်းၶွင်ယူႇၶရဵၼ်းၼၼ်ႉ မၼ်းမီးဝႆႉယူႇသၢမ်သႅၼ်း။ တရူၼ်းၶွင်ယူႇၶရဵၼ်း တီႈဢွၵ်ႇမႃးၶႃႈၼေႃႈ မီးယူႇသၢမ်သႅၼ်း။ သႅၼ်းထီႉၼိုင်ႈၵေႃႈ တရူၼ်းဢၼ်လမ်ၼမ်ႉလႆႈၼႃႇ။ မၼ်းၸင်ႇဝႃႈ မီးၶိူဝ်းလမ်ၼမ်ႉမႃးၼႆႉ တရူၼ်းတူဝ်ၼႆႉၵေႃႈ တေၶဝ်ႈၵႂႃႇၵေႃႈ ၵႂႃႇဝၢင်း တေလမ်ၼမ်ႉၵႂႃႇၵေႃႈ လဵဝ်မၼ်းတေႁွႆႈမၢၵ်ႇၵႂႃႇပႃးၶႃႈၼေႃႈ။ ယဝ်ႉၵေႃႈ မၢၵ်ႇၼၼ်ႉၵေႃႈပွႆႇ ၼၼ်ႉပဵၼ်ယူႇၶရဵၼ်းၶဝ်ႁဵတ်းဢွၵ်ႇဝႆႉ။ ၵမ်းၼႆႉ တရူၼ်းဢၼ်တီႈလႅၼ်ႈၼိူဝ်ၽိဝ်ၼမ်ႉ မိူၼ်ၸိူင်ႉၼင်ႇႁိူဝ်းၶႃႈၼေႃႈ လႅၼ်ႈၼိူဝ်ၽိဝ်ၼမ်ႉ ဢၼ်ၼၼ်ႉၵေႃႈ ယူႇၶရဵၼ်းၶဝ်ႁဵတ်းလႆႈ။ ၵမ်းၼႆႉ တရူၼ်းဢၼ်တီႈယိုဝ်းၵႂႃႇလႆႈ ပွႆႇၵႂႃႇၼပ်ႉႁူဝ်ႁဵင်လၵ်းၼေႃႈ ၼပ်ႉႁူဝ်ႁဵင်လၵ်းမၼ်းသေလႄႈ ၵေႃႈပွႆႇမၢၵ်ႇသႂ်ႇ ဢၼ်ၼၼ်ႉၵေႃႈ ယူႇၶရဵၼ်းႁဵတ်းလႆႈ။ ပွင်ႇဝႃႈ တရူၼ်းဢၼ်ၸိုဝ်ႈသဵင်လင်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ လႆႈဝႃႈပဵၼ်တရူၼ်းယူႇၶရဵၼ်းၶဝ်ၼေႃႈ။ တင်းတႃႇဝၼ်းဢွၵ်ႇၵၢင်ၼႆႉ မိူင်းလႂ်ၵေႃႈ လႅၼ်ႈဢွၼ်ၵၼ်ႁႃယူႇၶရဵၼ်းၼေႃႈ။ ယွၼ်ႉ ယူႇၶရဵၼ်း ႁႂ်ႈမႃးၸွႆႈႁဝ်းလႄႈ တႃႇတေႁပ်ႉမိုဝ်းဢီႇရၢၼ်းၼေႃႈ။ ႁဝ်းမႃးတူၺ်းတင်းတႃႇဝၼ်းဢွၵ်ႇၵၢင် တေပဵၼ်ၸိူင်ႉၼၼ်။ ပွင်ႇဝႃႈ ရတ်ႉသျႃးလႄႈ ယူႇၶရဵၼ်းၼၼ်ႉၼႆႉ မိူဝ်ႈလဵဝ်ၼႆႉ ပူႇတိၼ်ႇၼႆႉ ၸႂ်လမ်ႁႅင်းတႄႉတႄႉၶႃႈၼေႃႈ။ ထွႆၵေႃႈဢမ်ႇလႆႈ ပၢင်တိုၵ်းၵၼ်ၼႃႇ ယူႇၶရဵၼ်း ရတ်ႉသျႃးၼႆႉ မၼ်း ပေႃးဝႃႈမၼ်းထွႆလူင်းၵႂႃႇၼႆ မၼ်းတေမိူၼ်ၸိူင်ႉၼင်ႇ မိူဝ်ႈပၢၼ်ယိူဝ်းရမၼ်းၼေႃႈ၊ ပၢၼ်ယိူဝ်းရမၼ်း ၶဝ်ႈမိူဝ်းယိုတ်းရတ်ႉသျႃး ဢမ်ႇပေႉလႆႈ။ ၵမ်းလိုၼ်းသုတ်းမႃး ယိူဝ်းရမၼ်းလႆႈထွႆ၊ ရတ်ႉသျႃးၵေႃႈ ဢဝ်ႁဵတ်းပဵၼ်ပိုၼ်းလူင်ဢၼ်ၼိုင်ႈ တေႃႇထိုင်မိူဝ်ႈၼႆႉၶႃႈၼေႃႈ။ ၶဝ်ၵေႃႈလႆႈႁဵတ်း ၵူႈပီ ၵူႈပီ 1 ပီ 1 ပွၵ်ႈ ပၢင်ပွႆး ပၢင်တိုၵ်း ဢၼ်ပေႉလႆႈ ယိူဝ်းရမၼ်းၼႃႇၶႃႈၼေႃႈ။ ဢၢႆႈႁိတ်ႉလႃႇၶႃႈၼေႃႈ။ ဢၼ်တိုၵ်းပေႉလႆႈ မိူင်းယိူဝ်းရမၼ်းၼေႃႈ၊ မိူဝ်ႈပိူၼ်ႈမိူင်းႁဝ်းတေႁွင်ႉၸွမ်းမၢၼ်ႈ ႁွင်ႉဝႃႈ ၵျႃႇမၼီႇၼေႃႈ။ ဢၼ်ၼၼ်ႉၵေႃႈ မိူဝ်ႈတၢင်းၼႆႉ မၼ်းယၢမ်ႈၵႂႃႇမၢင်ရတ်ႉသျႃး၊ ၵူၺ်းၵႃႈ ၵမ်းလိုၼ်းသုတ်းမႃး မၼ်းပေႉရတ်ႉသျႃးလႆႈ ၶိုၼ်းလႆႈထွႆ။ ၸႄႈတၢင်းမၢၼ်ႈၼႆႉ မိူၼ်တင်းဝႃႈႁၢႆၼႃႇၶႃႈၼေႃႈ။ ၵမ်းၼႆႉႁမ်ႉ ဝၢႆးၼၼ်ႉၼႆႉ ရတ်ႉသျႃးၶဝ်ၵေႃႈဝႃႈ ႁဝ်းပေႉလႆႈ ၵျႃႇမၼီႇၼေႃႈ ပေႉလႆႈယိူဝ်းရမၼ်း ၶဝ်ၵေႃႈမီးႁႅင်းၸႂ်။ မိူဝ်ႈလဵဝ်ၼႆႉၵေႃႈ လႆႈမႃးၶိုၼ်း မိူဝ်ႈလဵဝ်ၼႆႉ ယိူဝ်းရမၼ်းၼႆႉ ဢဝ်တူၵ်းလူင်းမႃးတႄႉတႄႉ ယၢင်ႇၸိူင်ႉမိူဝ်ႈလဵဝ် ယိူဝ်းရမၼ်းၼႆႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈတူၵ်းလူင်းမႃး ၵွပ်ႈပိူဝ်ႈၼႂ်းယူးရူပ်ႉတႄႉ ၼႂ်းယူးရူပ်ႉတႄႉ လႆႈဝႃႈ ယိူဝ်းရမၼ်းၼႆႉၵေႃႈ တိုၵ်ႉပဵၼ်ၽီယႂ်ႇပိူၼ်ႈၼေႃႈ။ ယိူဝ်းရမၼ်းၼႆႉ ၾရင်ႇသဵတ်ႈ ဢင်းၵိတ်ႉ သၢမ်ၵေႃႉၼႆႉ တေပဵၼ်ၽီယႂ်ႇပိူၼ်ႈ သၢမ်မိူင်းဢႃႈ ႁွၼ်ႉၼေႃႈ။ မိူဝ်ႈလဵဝ်ၼႆႉ ဢၼ်ၸွႆႈယူႇၶရဵၼ်းယူႇၼႆႉၵေႃႈ ပဵၼ်ၶဝ်သၢမ်ၵေႃႉၼႆႉၼႃႇ ၾရင်ႇသဵတ်ႈ မႃးၶရူင်းၼႆႉၶႃႈၼေႃႈ ပရထႃးၼႃးထိပေႃးတီး မႃးၶရူင်းၼႆႉ ယဝ်ႉၵေႃႈ ဢၼ်ပဵၼ်ၽူႈၼမ်းဢင်းၵိတ်ႉၼႆႉ ၽူႈၼမ်းယိူဝ်းရမၼ်းၼႆႉ ၶဝ်သၢမ်ၵေႃႉၼႆႉ ဢွၼ်ႁူဝ်တင်းယူးရူပ်ႉတင်းသဵင်ႈ ဢွၼ်ၵၼ်ၸွႆႈ ဢၼ်ဝႃႈတေပဵၼ် ပူဝ်ႇလႅၼ်ႇဝႃႈ ၾိၼ်ႇလႅၼ်ႇဝႃႈ သဝီႇတဵၼ်ႇဝႃႈၼေႃႈ လၢႆလၢႆမိူင်းၶႃႈ ၼႂ်းယူးရူပ်ႉၼႆႉ တင်းသဵင်ႈၼႆႉ ဢွၼ်ၵၼ်ၵမ်ႉယၼ်ပၼ်ႁႅင်း မၢၵ်ႇမိုဝ်းၸိုၼ်းယၢမ်း လူဝ်ႇလႆႈၸႂ်ႉၵႃႈႁိုဝ် ယူႇၶရဵၼ်း ၶဝ်လႆႈၸွႆႈဝႆႉလူင်ႈၼႃႈၼေႃႈ။ ဢမ်ႇဝႃႈတေဢဝ်ႁဵတ်း ၵႂႃႇႁဵတ်းၼႂ်းမိူင်းယူႇၶရဵၼ်းၼႆႉၵေႃႈ တေႃႇသူႈရတ်ႉသျႃးၼႆႉ ပေႃးဝႃႈရတ်ႉသျႃးၼၼ်ႉၵေႃႈ မႃးၶမ်ပၢင်တိုၵ်းသေ ဢမ်ႇၸၢင်ႈဢွၵ်ႇ။ ရတ်ႉသျႃးမီးတၢင်းလဵဝ်ၵူၺ်း လိူဝ်သေဝႃႈ ၼိုင်ႈၼႆႉ ဢဝ်ႁႂ်ႈပေႉ ပေႃးၵႃႈတႃႇတေပေႉသေ ယိုတ်းမိူင်းယူႇၶရဵၼ်းၵႂႃႇၼၼ်ႉ ပေႃးယူႇၶရဵၼ်းဢမ်ႇယွမ်းၵၢၼ်ႉၼႆ မၼ်းၵေႃႈတေဢမ်ႇလႆႈ မၼ်းၵေႃႈတေမိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ယၢမ်ႈမိူဝ်းယိုတ်းဝႅတ်ႉၼမ်းၶႃႈၼေႃႈ၊ ယၢမ်ႈမိူဝ်းယိုတ်းဝႅတ်ႉၼမ်း ၶၢဝ်းတၢင်းပဵၼ် 10 ပီၼေႃႈ 10 ပီ 20 ပီၵေႃႈယဝ်ႉၼေႃႈ။ ၵမ်းလိုၼ်းသုတ်းမႃးၼႆႉ ဢမ်ႇပေႉလႆႈဝႅတ်ႉၼမ်း ယွၼ်ႉပိူဝ်ႈၼႆ ၵၢၼ်တီႈဢဝ်သိုၵ်းၵႂႃႇတင်ႈဝႆႉၼႂ်းမိူင်းပိူၼ်ႈၼႆႉ ၵူၼ်းမိူင်းပိူၼ်ႈဢမ်ႇယွမ်းၼႆႉ မၼ်းပဵၼ်သၢႆႁူသၢႆတႃပၼ်ပိူၼ်ႈ ယွၼ်ႉမၼ်းပဵၼ်ႁႅင်းဢၼ်ၵမ်ႉထႅမ်ပၼ် ၵူႈၸိူဝ်ႉၵူႈလွင်ႈၼႆႉ။ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ မႃးယိုတ်းမိူင်းယူႇၶရဵၼ်းၼႆႉ တေယိုတ်းယူႇမွၵ်ႈ ပေႃးၼပ်ႉပဵၼ်ပိူဝ်ႇသဵၼ်ႇမၼ်းၼေႃႈ ၼပ်ႉပဵၼ်ပုၼ်ႈမၼ်းၵေႃႈ တေမွၵ်ႈ 20 ပုၼ်ႈၵူၺ်း။ မၼ်းယိုတ်းမွၵ်ႈ 20 ပုၼ်ႈၼႆႉ ၸႂ်ႉၶၢဝ်းယၢမ်း 4 ပီ ၸႂ်ႉၶၢဝ်းယၢမ်း 4 ပီ 4 ပီပၢႆၶႃႈၼေႃႈ 4 ပီ ယၢင်ႈၶဝ်ႈပီထီႉ 5 ၶႃႈၼေႃႈ။ ၵေႃႈၼႆႁဵတ်းၼၼ်ၼႆႉ မၢင်ၵၼ်မႃး မၢင်ၵၼ်မႃးၼႆ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ ၼိုင်ႈယူႇၼိုင်ႈ ၼိုင်ႈယူႇၼိုင်ႈ ႁဵတ်းႁႂ်ႈယူႇၶရဵၼ်းၼႆႉ ၵႅၼ်ႇၶႅင်ၶိုၼ်းၼႆႉ ယွၼ်ႉဝႃႈၼႆ မိူဝ်ႈတၢင်းၼႆႉ ယူႇၶရဵၼ်းၼႆႉ ဢမ်ႇတၼ်းတင်ႈတူဝ်ၼႃႇၶႃႈၼေႃႈ။ ဢုမူင်းတႂ်ႈလိၼ်ၵေႃႈ မီးတႄႉတႄႉ မီးယူႇ ၵူၺ်းၵႃႈ မၼ်းဢမ်ႇပဵင်းပေႃး။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ မၼ်းမီးဢုမူင်းတႂ်ႈလိၼ် ႁူင်းႁဵၼ်းဝႃႈသင်ဝႃႈၸိူင်ႉၼႆ သွၼ်တႂ်ႈလိၼ်မူတ်းဢႃႈၼေႃႈ။ ဢွၼ်ၵၼ်လူင်းသွၼ်တႂ်ႈလိၼ် ပေႃးဝႃႈမၼ်းမီးၽေးမႃးၼႆ ၶီႇပၼႃးဝုတ်ႉယိုဝ်းမႃးၼႆ တူၼ်းယိုဝ်းမႃးၼႆ မၼ်းတေႁွင်ႉ မၼ်းတေၸႅင်ႈတိူၼ်ပၼ် ႁွင်ႉပၼ် သဵင်ဢၼ်ႁွင်ႉ ဢၼ်ပၼ်ၾၢင်ႉသတိၵူၼ်းမိူင်းၶဝ်ၼႃႇၼေႃႈ။ ၶဝ်ၵေႃႈတေလႅၼ်ႈလူင်းတႂ်ႈလိၼ်။ ၵူႈဝၼ်းၼႆႉ ယူႇၶရဵၼ်းၶဝ်ၼႆႉ ၵမ်ႈၼမ်ၼမ် ၶဝ်တေယူႇတႂ်ႈလိၼ်ပဵၼ်ယႂ်ႇၶႃႈၼေႃႈ။ ၶဝ်သၢင်ႈဢုမူင်းၶႃႈၼေႃႈ။ သၢင်ႈဢုမူင်း မိူၼ်ၸိူင်ႉဝႃႈ ပေႃးရတ်ႉသျႃးယိုဝ်းမႃးၼႆ ၶဝ်ၵေႃႈမီး ဢၼ်လၼ်ႇတူမ်းၼႆႉ ၾႅတ်ႉထရီႇဢွတ်ႉၼႆႉ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ် လၢႆလၢႆမိူင်းၶႃႈၼေႃႈ။ ပႂ်ႉႁပ်ႉဝႆႉ ပိူဝ်ႈၶီႇပၼႃးဝုတ်ႉၼၼ်ႉတႄႉ ၶဝ်ႁပ်ႉလႆႈ။ ၵေႃႈၼႆ ပိူဝ်ႈတူရူၼ်းၼႆႉ ၶဝ်ၵေႃႈမီး ၶဝ်ဝႃႈ တူရူၼ်းရူပ်ႉၵူၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ရတ်ႉသျႃးပွႆႇတူရူၼ်းမႃးၼႆႉ ၶဝ်တေပွႆႇတူရူၼ်း ယူႇၶရဵၼ်းၼႆႉ တေပွႆႇတူရူၼ်းၶိုၼ်ႈၵႂႃႇႁပ်ႉ။ မၼ်းၸင်ႇဝႃႈ ၶိုၼ်ႈၵႂႃႇလေႃႇၵမ်းသိုဝ်ႈၶႃႈ။ မၼ်းတေယႃႉႁႂ်ႈသၼ်ယၢၼ်းၶွင်တူရူၼ်းၶွင်ရတ်ႉသျႃး တီႈမႃးၼၼ်ႉၶႃႈၼေႃႈ၊ တီႈဝိၼ်မႃးၼၼ်ႉ။ ယဝ်ႉၵေႃႈ မၼ်းၵေႃႈတေမႅၼ်ႈပဝ်ႉမၢႆမၼ်း။ မၼ်းၵေႃႈတေၵႂႃႇတူၵ်းသေတၢင်ႇတီႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ တွင်းဝႃႈ တင်းသွင်ၵေႃႉၼႆႉ ဝႃႈ ၸႄႇလႅၼ်ႇသၵီႇၼႆႉ ဝႃႈတေပဵၼ်ပူႇတိၼ်ႇၼႆႉ ၶဝ်သွင်ၵေႃႉၼႆႉ မၢင်ႇၵၼ်ၼႆႉ ၸိတူဝ်ၶႃႈမၢင်ႇၵၼ်ၵေႃႈ ၶႃႈတူဝ်ၶႃႈလႄႈ ၶႃသွင်ၵေႃႉၼႆႉ သင်ႇၵၢၼ်ၵၼ်ၶႃႈဝႃႈၼေႃႈ၊ သိုၵ်းၶႃမၢင်ႇၵၼ်။ ၵေႃႈၼႆ တင်းသွင်ၵေႃႉၼႆႉ တၢင်ႇၽၢႆႇတၢင်ႇၽၢႆႇ တၢင်ႇယွမ်းၵၼ်ၼေႃႈ။ မိူၼ်ၸိူင်ႉရတ်ႉသျႃးၵေႃႈဝႃႈ ႁႂ်ႈယူႇၶရဵၼ်းယွမ်းလႄႈ ယူႇၶရဵၼ်းၵေႃႈဢမ်ႇယွမ်း။ ၵမ်းၼႆႉ ယူႇၶရဵၼ်းၵေႃႈဝႃႈ ႁႂ်ႈရတ်ႉသျႃးထွႆဢွၵ်ႇလႄႈ ရတ်ႉသျႃးၵေႃႈဢမ်ႇယွမ်းထွႆ ယွၼ်ႉပိူၼ်ႈမႃးယိုတ်းလႄႈ။ ၵမ်းၼႆႉ ဝႃႈၼၼ်ၼႃႇၼႆ ယူႇၶရဵၼ်းၵေႃႈဢမ်ႇသူၼ်ၸႂ် မိူဝ်ႈလဵဝ်ၼႆႉ ပေႃးၶဝ်မႃးမၢင်ႇမိူင်းလူင် ႁဝ်းၵေႃႈ ႁဝ်းမၢင်ႇမိူင်းလူင်သူဢႃႈ။ တင်းသွင်ၵေႃႉၼႆႉ ၶဵင်ႇမၢင်ႇမိူင်းလူင်ၵၼ်ၶႃႈၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ မၢင်ႇမိူင်းလူင်ယူႇၶရဵၼ်း၊ ယူႇၶရဵၼ်းၵေႃႈ မၢင်ႇမိူင်းလူင်ရတ်ႉသျႃး။ ၶႃသွင်ၵေႃႉၼႆႉ ယူႇၶရဵၼ်းၼႆႉ ဢမ်ႇၸၢင်ႈသူင်ႇႁႅင်းသိုၵ်းၶဝ်ႈၼႂ်းမိူင်းရတ်ႉသျႃးလႆႈၼႃႇ။ မိူဝ်ႈတၢင်းၼႆႉ မၼ်းယၢမ်ႈသူင်ႇဢႃႈၶႃႈၼေႃႈ။ ယၢမ်ႈသူင်ႇၵႂႃႇၵမ်းၼိုင်ႈ ၵႂႃႇသူင်ႇဝႆႉတီႈ ဢၼ်ပဵၼ်လႅၼ်လိၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ၼႂ်းပိုၼ်ႉတီႈၶွင်မိူင်းရတ်ႉသျႃး။ ၵမ်းၼႆႉ ရတ်ႉသျႃးၵေႃႈ မိူဝ်ႈၼၼ်ႉတႄႉ ယူႇၶရဵၼ်းၵေႃႈ ဝူၼ်ႉဝႃႈ ရတ်ႉသျႃး ပေႃးဝႃႈ ယူႇၶရဵၼ်း ဢဝ်ႁႅင်းသိုၵ်းမၼ်း ၶဝ်ႈၵႂႃႇမၢင်ႇၼႂ်းမိူင်းရတ်ႉသျႃးၼႆ သိုၵ်းရတ်ႉသျႃးၼႆႉ တေဢဝ်ႁႅင်းသိုၵ်းၼႂ်းမိူင်းယူႇၶရဵၼ်းၼေႃႈ၊ သိုၵ်းရတ်ႉသျႃး မႃးယူႇၼႂ်းမိူင်းယူႇၶရဵၼ်းၼႆႉ ထွႆဢွၵ်ႇၵႂႃႇသေၵေႃႈ ၶိုၼ်းမႃး ထွႆဢွၵ်ႇၵႂႃႇ ၶိုၼ်းမႃးမၢင်ႇၼႂ်းမိူင်းရတ်ႉသျႃးၼႆႉ ဢၼ်ၼၼ်ႉပဵၼ်ပၢႆးဝူၼ်ႉ တီႈၸႄႇလႅၼ်ႇသၵီႇ ဝၢင်းၽႅၼ်ၽိတ်းၼႃႇၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼႆႉ ဢမ်ႇယွမ်းထွၼ်သိုၵ်းၼႂ်းမိူင်းယူႇၶရဵၼ်းၼႆႉ ဢွၵ်ႇၵႂႃႇမၢင်ႇ။ ရတ်ႉသျႃးၼႆႉ ႁွင်ႉဢဝ်ၵဝ်းလီၼိူဝ်ၼႆႉ ၵေႃႉၶဝ်ႈမႃးမၢင်ႇတႅၼ်း။ ၵမ်းၼႆႉ ယူႇၶရဵၼ်းၼႆႉ မၼ်းလႆႈမၢင်ႇသိုၵ်းရတ်ႉသျႃး၊ ၵမ်းၼႆႉ သိုၵ်းရတ်ႉသျႃး ယူႇတၢင်းလင်မၼ်းၼႆႉ သိုၵ်းၵဝ်းလီၼိူဝ်ၼႆႉ ယူႇတၢင်းၼႃႈ။ ႁဵတ်းၼႆၼႆႉ ဢၼ်တၢႆၼႆႉ တၢႆၼမ်ၼႆႉ ပဵၼ်သိုၵ်းၵဝ်းလီၼိူဝ်။ ၵမ်းလိုၼ်းသုတ်းမႃးၼႆႉ ၸႄႇလႅၼ်ႇသၵီႇၼႆႉ ၺႃးပၢင်တိုၵ်းလၢႆၽၢႆႇၶႃႈၼေႃႈ၊ ၼႂ်းမိူင်းမၼ်းၵေႃႈၺႃး။ ၵမ်းၼႆႉ ဢၼ်သိုၵ်းမၼ်းၵေႃႈ ယူႇဝႆႉၼႂ်းမိူင်းရတ်ႉသျႃးၼၼ်ႉ သိုၵ်းရတ်ႉသျႃးၼႆႉ ထႅင်ႈတၢင်းၼိုင်ႈ မႃးဝႅတ်ႉဝႆႉ။ ထႅင်ႈတၢင်းၼိုင်ႈၼႆႉ ဢဝ်သိုၵ်းၵဝ်းလီၼိူဝ် ၶဝ်ႈမႃးတိုၵ်းႁဵတ်းၼႆ ႁဵတ်းႁႂ်ႈသိုၵ်းယူႇၶရဵၼ်းၼၼ်ႉ လႆႈယွမ်းထွႆၶႃႈၼေႃႈ။ တီႈၶႅၼ်းၶုတ်ႉၼၼ်ႉၶႃႈၼႃႇ။ ၶႅၼ်းၶုတ်ႉၼႆႉ မၼ်းပဵၼ်ပိုၼ်ႉတီႈ ပဵၼ်မိူင်းဢၼ်ၼိုင်ႈ ဝဵင်းၼိုင်ႈ ၶွင်ရတ်ႉသျႃးၼႃႇၶႃႈၼေႃႈ။ မိူဝ်ႈၼၼ်ႉတႄႉ ယူႇၶရဵၼ်းဝူၼ်ႉဝႃႈ တေပဵၼ်ၽႅၼ်သွၼ်ႉၽႅၼ်ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၵႂႃႇလူမ်လွၵ်းပူႇတိၼ်ႇပႅတ်ႈၼႃႇၼေႃႈ။ ပူႇတိၼ်ႇၼႆႉ ဢမ်ႇဢဝ်ႁႅင်းသိုၵ်းၼႆႉ ၶိုၼ်းၶဝ်ႈၶိုၼ်း ဢမ်ႇဢဝ်ႁႅင်းသိုၵ်းၼႂ်းမိူင်းယူႇၶရဵၼ်းၼႆႉ ၵႂႃႇမၢင်ႇဢႃႈ။ လိူဝ်သေဢဝ်ၵႂႃႇမႃးၼႆႉ ၽိူမ်ႉယင်းသိုၵ်းၶဝ်ၼႂ်းမိူင်းယူႇၶရဵၼ်းၼႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ဢၼ်ယူႇဝႆႉၼႂ်းၶႅၼ်းၶုတ်ႉၼၼ်ႉ ၵႂႃႇႁႂ်ႈၶဝ်ယူႇၵႂႃႇ ရတ်ႉသျႃးမႃးဝႅတ်ႉတၢင်းလင်ထႅင်ႈၼေႃႈ၊ ဝႅတ်ႉတၢင်းလင်ၼႆႉ ယႃႇပေႁႂ်ႈယူႇၶရဵၼ်းၼႆႉ ၸၢင်ႈထွႆမႃးၼႆ။ ၵမ်းလိုၼ်းသုတ်းမႃး ယူႇၶရဵၼ်းၵေႃႈ တိုၵ်းၼႆႉ ၶၢဝ်းတၢင်း ၼပ်ႉလၢႆလိူၼ်ၶႃႈၼေႃႈ၊ တိုၵ်းႁၢဝ်ႈႁႅင်း ၵူႈဝၼ်းၵူႈဝၼ်း။ ၵူၺ်းၵႃႈ သိုၵ်းၵဝ်ႇလီၼိူဝ်ၼၼ်ႉ မၼ်းဢဝ်သိုၵ်းမၼ်းမႃးလႅၵ်ႈမၢၵ်ႇၵွင်ႈၶဝ်လူး၊ မၼ်းလူဝ်ႇယၢင်ႇလႃႇၼႆ မၼ်းလူဝ်ႇမၢၵ်ႇၵွင်ႈတီႈရတ်ႉသျႃး၊ ယဝ်ႉၵေႃႈ လူဝ်ႇပိင်ႇၺႃႇ လွင်ႈတႃႇတေႁဵတ်းၶီႇပၼႃးဝုတ်ႉၼႆႉ ပိင်ႇၺႃႇတႃႇတေသၢင်ႈၼိဝ်းၶလီးယႃးၼႆႉ မၼ်းၼမ်ၶႂ်ႈလႆႈတူဝ်ၼႆႉ။ လႄႈ ရတ်ႉသျႃးၵေႃႈ ယွမ်းဢဝ်ပိင်ႇၺႃႇၼႆႉ ပၼ်ၵဝ်ႇလီၼိူဝ်၊ ၵဝ်ႇလီၼိူဝ်ၵေႃႈ လႆႈပိင်ႇၺႃႇ။ ၵူၺ်းၵႃႈ ဢဝ်သိုၵ်းမၼ်းၼႆႉ ၵႂႃႇလႅၵ်ႈ ဢဝ်မၢၵ်ႇၵွင်ႈမၼ်း ဢၼ်မၢၵ်ႇၵွင်ႈၵဝ်ႇၵဝ်ႇၵိဝ်ႇၵိဝ်ႇ တၢင်ႇလူတ်ႉလဵၼ်းလူတ်ႉၾႆး ၵႂႃႇပဵၼ်တွႆႇပဵၼ်တွႆႇၶႃႈၼေႃႈ။ ဢၼ်ၼႆႉ ပဵၼ်ၶိမ်ၸွင်ႇဢိုၼ်ၶႃႈၼေႃႈ ၵႂႃႇၸွႆႈ။ မိူဝ်ႈၼၼ်ႉၼႆႉ ၵႂႃႇယူႇ 30,000 လိူဝ်မႃး 15,000 ၼႆၶႃႈၼႃႇ။ ပွင်ႇဝႃႈ ၵႂႃႇတၢႆ 15,000 ၶႃႈၼေႃႈ သိုၵ်းၵဝ်ႇလီၼိူဝ်ၶႃႈၼႃႇ။ ၶိင်းၸွင်ႇဢိုၼ်ၼႆႉၵေႃႈ ဢဝ်ၵုင်ႇဢဝ်မုၼ်တူၼ်းၼႃႇ ဝႃႈၶဝ်ၸိူဝ်းၼႆႉ ႁဵတ်းၵၢၼ်ပၼ်မိူင်းၵဝ်ႇလီၼိူဝ် ႁဵတ်းႁႂ်ႈၵဝ်ႇလီၼိူဝ်ၼႆႉ လႆႈၶဝ်ႈပၢင်တိုၵ်း ဢၼ်ပဵၼ်တူဝ်တႄႉမၼ်း တူဝ်ထူပ်းမၼ်း ဢွၼ်ၵၼ်ယုၵ်ႉယွင်ႈၼေႃႈ ယုၵ်ႉယွင်ႈသိုၵ်းၵဝ်ႇလီၼိူဝ် ၵႂႃႇတၢႆ 15,000 ၵေႃႉၼၼ်ႉၶႃႈၼႃႇ။ ၵႂႃႇတၢႆၼႂ်းမိူင်းရတ်ႉသျႃး တီႈဢၼ်ၺႃးၼႂ်းယူႇၶရဵၼ်း။ ၵူၼ်းၼႂ်းဢေးသျႃးၼႆႉ တေၵႂႃႇမၢင်ၵူၼ်းၼႂ်းယူးရူပ်ႉ မၼ်းၵေႃႈ ပိင်ႇၺႃႇၼမ်ႉၵတ်ႉဢဝ် မၼ်းတေၵႂႃႇၵၼ်ၼမ်ႁႅင်းၼႃႇၶႃႈၼေႃႈ။ မၼ်းတေၵႂႃႇၵၼ်ၼမ်ႁႅင်းၼႃႇ။ မိူၼ်ၸိူင်ႉၵဝ်ႇလီၼိူဝ်ၼႆႉ မၼ်းယူႇၼႂ်းဢေးသျႃးၶႃႈၼေႃႈ၊ ပဵၼ်ၵူၼ်းၶူၼ်လမ် ၵူၼ်းတႅမ်ႇၶႃႈၼေႃႈ။ ပေႃးတိုၵ်းၵၼ် ပေႃးတႅၵ်ႈၵၼ်တင်းၾရင်ႇ ၵလႃးၼႃႈၽိူၵ်ႇၵၼ်ၼၼ်ႉ ၶဝ်တူဝ်သုင်။ ၶဝ်ၸိူဝ်းၼၼ်ႉၼႃႇ ပေႃးဢွၵ်းဢေႃၶဝ် မၼ်းၵႄႈႁိုဝ်ၵေႃႈ တိုၼ်းၵႄႈလိူဝ်ၵူၼ်းဢေးသျႃးၼႆႉယဝ်ႉ။ ဢွၵ်းဢေႃၶဝ် မၼ်းမိူၼ်ၸိူင်ႉဝႃႈ ၼႂ်းၵၢၼ်တေႃႇသူႈ ၼႂ်းၵၢၼ်သိုၵ်းဢႃႈၶႃႈၼေႃႈ ၵမ်ႈၼမ်ၼႆႉ ၶဝ်လႆႈမီးတူဝ်ထူပ်းၼမ်ၼၼ်ႉၶႃႈၼေႃႈ၊ ၶဝ်လႆႈမီးတူဝ်ထူပ်းတူဝ်ၼႆႉၼမ်။ တႄႇဝႃႈ ပေႃးဝႃႈၸိူင်ႉၼႆ ၵဝ်ႇလီၼိူဝ်ၵႂႃႇၼႆႉ ပဵၼ်တီႈၸၢမ်းမၢႆမႅၼ်ႈၼႃႇၼေႃႈ၊ ၵေႃႈဝႃႈ မၼ်းဢဝ်တၢင်းၼမ်ၽုၵ်ႇသႂ်ႇၼၼ်ႉၶႃႈၼေႃႈ။ သိုၵ်းရတ်ႉသျႃးၵေႃႈ ၶဝ်ႈမႃးၼပ်ႉႁူဝ်မိုၼ်ႇႁူဝ်သႅၼ်မၼ်း ၵမ်းၼႆႉ သိုၵ်းၵဝ်ႇလီၼိူဝ်ၵေႃႈ ႁၢႆၵႂႃႇ 30,000 ၼႆႉ လိူဝ်မႃး 15,000 ၼၼ်ႉၼႃႇ ၶဝ်ဝႃႈၼႆၼေႃႈ၊ တဵမ်တဵမ်မူတ်းၼႃႇ။ ၵမ်းၼႆႉ ႁဵတ်းၼႆၼႆႉ ၵမ်းဝႃႈ ၵဝ်ႇလီၼိူဝ်ၼႆႉ ဢဝ်ပေႉဢႃႈၼေႃႈ ဢဝ်ပေႉတီႈၼႂ်းၶႅၼ်းၶုတ်ႉ ဢဝ်ပေႉသိုၵ်းယူႇၶရဵၼ်းၼႃႇၶႃႈၼေႃႈ။ ၵမ်းၼႆႉ သိုၵ်းယူႇၶရဵၼ်းၵေႃႈ ထုၵ်ႇၺွပ်းၵႂႃႇတင်းၼမ်တင်းလၢႆၶႃႈၼေႃႈ၊ ထုၵ်ႇၺွပ်းတီႈၶႅၼ်းၶုတ်ႉၼႆႉ ဢၼ်လွတ်ႈဢွၵ်ႇမႃးၵေႃႈ မီးၼမ်ဢႃႈ။ ႁဵတ်းၼႆၵေႃႈ တေႃႇသူႈၵၼ်မႃး။ ၵမ်းၼႆႉ သိုၵ်းၸႄႇလႅၼ်ႇသၵီးၼႆႉ မၼ်းယွမ်းၸႂ်ႉႁႅင်းသိုၵ်းၶဝ်တင်းၼႃႈ ၵမ်းၼႆႉၼႃႇ၊ မၼ်းတေဢမ်ႇၶဝ်ႈၼႂ်းသိုၵ်းမိူင်းရတ်ႉသျႃး၊ မၼ်းတေဢဝ်တရူၼ်းၼႆႉ ၶဝ်ႈၵႂႃႇလႄႈ တရူၼ်းၼႆႉ မၢင်ပွၵ်ႈၵေႃႈ တၢင်ႇလူတ်ႉ လူတ်ႉပၢတ်ႉၼၼ်ႉၶႃႈၼႃႇ၊ လူတ်ႉပၢတ်ႉ လူတ်ႉ ဝၼ်းမိူဝ်ႈၼႆႉ ႁွင်ႉဝႃႈ လူတ်ႉတူႈတၢင်ႇ ဢၼ်မီး ဢၼ်ပဵၼ်တူႈတွႆႇဝႆႉတၢင်းလင်မၼ်းၶႃႈၼေႃႈ။ မၼ်းတေပွႆႇၵႂႃႇမိူၼ်တၢင်းၼႆႉ သဵင်ႈ